ပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်တီႇသႅမ်ႇပႃႇ 28 ဝၼ်းပုတ်ႉ ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် ၵူၼ်း 30 ၵေႃႉ ၸိူဝ်းလုၵ်ႉမိူင်းတႆးပွတ်းႁွင်ႇ ၵႂႃႇႁဵတ်းၵၢၼ်တီႈမိူင်းလႃး ထူပ်းတၢင်းယၢပ်ႇ။ တီႈဝဵင်းႁူဝ်ပူင်း လူတ်ႉပိၼ်ႈတူၵ်းႁူၺ်ႈၵႂႃႇလႄႈ ၵူၼ်းမၢတ်ႇၸဵပ်းႁူၵ်းၵေႃႉ။ တီႈဝဵင်းသီႇပေႃႉ သွင်ၽူဝ်မေးထုၵ်ႇၺႃးၸူၼ် ငိုၼ်းလႆႈပႃးၵႂႃႇ။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ ၵူၼ်း 30 ၵေႃႉ ၸိူဝ်းလုၵ်ႉၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈ မိူင်းတႆးပွတ်းႁွင်ႇ ၵႂႃႇႁဵတ်းၵၢၼ်တီႈမိူင်းလႃး တၢင်းမိူင်းတႆးပွတ်းဢွၵ်ႇၼၼ်ႉ ဢွၵ်ႇလႅၼ်ႈပၢႆႈ လႆႈဢိုတ်းၶမ်ၸွမ်းၼႂ်းတူင်ႈၼႃး ဢိုပ်းၶဝ်ႈၼမ်ႉတၢင်းၵိၼ်ဝႆႉဝႃႈၼႆ။ ပူၼ်ႉမႃး တီႇသႅမ်ႇပႃႇ 19 ဝၼ်း ထုၵ်ႇၺႃးပွႆးၸႃးၶဝ်ဝႃႈ တေႁႃၵၢၼ်ပၼ်တၢင်းမိူင်းလႃးၼႆသေ ဢဝ်သူင်ႇပၼ်ယဝ်ႉသေတႃႉ ၵၢၼ်ဢမ်ႇသၢင်ႇထုၵ်ႇ ဢမ်ႇၶႅမ်ႉလႅပ်ႈလႄႈ ဢွၼ်ၵၼ်လႅၼ်ႈပၢႆႈဢွၵ်ႇမႃး လႆႈႁူႉၼင်ႇၼၼ်။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းဝၢၼ်ႈယူႇတၢင်းၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈ ယၢမ်းလဵဝ် ဢိုတ်းၶမ်ၵႂၢင်တၢင်း ဢိုပ်းၶဝ်ႈဝႆႉၼႂ်းတူင်ႈၼႃးမိူင်းၽႅၼ်ဝႃႈၼႆ။ လွင်ႈယၢပ်ႇၽိုတ်ႇၶဝ်ၼၼ်ႉၵေႃႈ ပွႆးၸႃးၶဝ် ဢမ်ႇၵႄႈလိတ်ႈပၼ်သင်လႄႈ ပူၼ်ႉမႃးဢမ်ႇႁိုင်ၼၼ်ႉၵေႃႈ ၵူၼ်းတၢင်းဝၢၼ်ႈၶဝ်ၵူၺ်းၼင်ႇၵဝ်ႇ လႆႈထူပ်းတၢင်းယၢပ်ႇမိူၼ်ၼင်ႇၼႆ လႆႈႁူႉၼင်ႇၼၼ်။ တီႈဝဵင်းႁူဝ်ပူင်း ပူၼ်ႉမၢႆလၵ်း 136 လူတ်ႉၵႃးလႅၵ်ႉထွတ်ႉလမ်းၼိုင်ႈ ဢဝ်ပလိၵ်ႈပွင်ႇ ပိၼ်ႈတူၵ်းႁူၺ်ႈၵႂႃႇ။ မိူဝ်ႈတီႇသႅမ်ႇပႃႇ 27 ၵၢင်ၼႂ် 8 မူင်း ၼႂ်းၵူၼ်းၶီႇမႃးၸွမ်း 11 ၵေႃႉ မၢတ်ႇၸဵပ်းၵႂႃႇႁူၵ်းၵေႃႉၼႆ ၽူႈမီးပုၼ်ႈၽွၼ်း ၼႂ်းၸုမ်းၶႄၾႆး ၸႄႈဝဵင်းႁူဝ်ပူင်း ၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ ဢၼ်ပႃးမႃးၸွမ်းၼႂ်းလူတ်ႉပိၼ်ႈတူၵ်းႁူၺ်ႈၼၼ်ႉ ၵူၼ်းၸၢႆးသၢမ်ၵေႃႉ ၵူၼ်းယိင်းပႅတ်ႇၵေႃႉလႄႈ ဢၼ်လႆႈမၢတ်ႇၸဵပ်းပဵၼ် ၵူၼ်းၸၢႆးသွင်ၵေႃႉ တင်းၵူၼ်းယိင်းသီႇၵေႃႉသေ ၸိူဝ်းမၢတ်ႇၼၼ်ႉ ဢဝ်သူင်ႇၸူးႁူင်းယႃႁူဝ်ပူင်းဝႆႉ လႆႈႁူႉၼင်ႇၼၼ်။ သွင်ၽူဝ်မေး ဢၼ်ၶီႇလူတ်ႉၶိူင်ႈမႃး ထုၵ်ႇၺႃးၸူၼ်ႁိမ်ၵႂႃႇ ၽူင်းလုၵ်ႈၼိုင်ႈလႄႈ ငိုၼ်း 13 သႅၼ်ပျႃး ႁိမ်းဝၢၼ်ႈၸၢမ်လဝ်း ၸႄႈဝဵင်းသီႇပေႃႉဝႃႈၼႆ။ ပူၼ်ႉမႃး တီႇသႅမ်ႇပႃႇ 25 ဝၼ်း ၵၢင်ၼႂ် သွင်ၽူဝ်မေးၼၼ်ႉ ဢၢင်ႈၵႂႃႇဝဵင်းသီႇပေႃႉ ၵူၼ်းၸၢႆးသွင်ၵေႃႉ ၸွမ်းလင်မႃး ၸၵ်းႁိမ်ဢဝ်ထူင်ဢႅပ်ႇငိုၼ်းၵႂႃႇ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ ဝၢႆးသိုၵ်းမၢၼ်ႈယိုတ်းမိူင်း ၵူႈတီႈၵႆႉမီးလွင်ႈလၵ်ႉၸၵ်းၶုတ်ႈၸူၼ်ႁိမ် ၶဝ်ႈတဝ်ယႃႉထိုင်ၼႂ်းႁိူၼ်းၸိူဝ်းၼႆႉ လိူင်ႇၽႄႈမႃးလႄႈ ပိူဝ်ႈတႃႇၵႂႃႇမႃးယူႇသဝ်း ၵူၼ်းပိုၼ်ႉတီႈၶဝ် ဢမ်ႇမီးလွင်ႈႁူမ်ႇလူမ်ႈသင်ဝႃႈၼႆ။ ပိူဝ်ႈတႃႇပၢင်လိူၵ်ႈတင်ႈ 2023 ၼႂ်းတိူင်းယၢၼ်ႇၵုင်ႇ ၸွမ်းၵူႈဝဵင်း သင်ထိုင်လိူၼ်ၸၼ်ႇၼဝႃႇရီႇ 9 ဝၼ်းမႃး တေတႄႇၶိုၼ်ႈႁိူၼ်းလူင်းႁိူၼ်း ၵဵပ်းသဵၼ်ႈမၢႆႁူဝ်ၵူၼ်းၼႂ်းပိုၼ်ႉတီႈၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼၼ်။ ပၢင်လိူၵ်ႈတင်ႈ တေၸတ်းႁဵတ်းၼႂ်း 2023 ဢၼ်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼၼ်ႉ ပဵၼ်တႃႇသိုပ်ႇသၢႆၸႂ်သိုၵ်းမၢၼ်ႈယိုတ်းမိူင်း ပဵၼ်ပၢင်လိူၵ်ႈတင်ႈပွမ်ၽၢမ်းၵူၺ်းလႄႈ ယူႇတီႈၵူၼ်းမိူင်း ႁႂ်ႈဢွၼ်ၵၼ်သၢၼ်ၶတ်းၵူႈၽၢႆႇသေၵမ်းၼႆ ၸုမ်းၽၢႆႇလုၵ်ႉၽိုၼ်ႉၶဝ် ၵမ်းၵမ်းၵႆႉပၼ်ၾၢင်ႉမႃးဝႆႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။